တူင်ႉတၵ်ႉပီႈၼွင်ႉ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇ ယူႇထုပ်ႉ In Love Tai Channel။ မိူဝ်ႈၼႆႉ ဢဝ်လွင်ႈၽၵ်းယိူဝ်ႈၼၢင်းၶဵဝ် ဝီႇတႃႇမိၼ်ႇသီႇ တီႈၼႂ်းမၢၵ်ႇၽႃႈ မီးၽွၼ်းလီ ပေႃးဝႃႈပီႈၼွင်ႉၶဝ် လႆႈၵိၼ်ၵူႈၼႂ်ၸဝ်ႉ သႂ်ႇပွင်ၼမ်ႉဢုၼ်ႇဢုၼ်ႇ မီးထိုင်ၵဝ်ႈၶေႃႈ။ ၶေႃႈထူၼ်ႈၼိုင်ႈ ၸွႆႈယင်ႉၶႆမၼ်းလႆႈၼႃႇ။ ၵူၼ်းဢၼ်မီးယေႃးၵႃႇၶႆမၼ်းၼႂ်းလိူတ်ႈ တေလႆႈယွမ်းလူင်း။ ၵိၼ်ပွင်ၼမ်ႉဢုၼ်ႇဢုၼ်ႇ ဢၼ်ပဵၼ်ၼမ်ႉၵတ်းယူဝ်းယူဝ်း တႃႇသွင်လုၵ်ႈ ၼႂ်းၼႂ်ၸဝ်ႉ ၵိၼ်ၵွၼ်ႇဢွၼ်တၢင်း တေၵိၼ်ၶဝ်ႈ ႁိုဝ်ဢမ်ႇၼၼ်ၵေႃႈ တေဢွၵ်ႇႁႅင်း။ ၶေႃႈထူၼ်ႈသွင် ၸွႆႈႁႄႉၵင်ႈယေႃးၵႃႇၼိဝ်ႈၼႂ်းမၢၵ်ႇၵႅဝ်ႈ ၵွပ်ႈဝႃႈမၢၵ်ႇၽႃႈမီးၵူတ်းသိတ်ႉတိတ်ႉ ႁဵတ်းႁႂ်ႈလိူတ်ႈလႄႈယဵဝ်ႈႁဝ်းပဵၼ်တၢင်ႇ။ မၼ်းႁႄႉၵင်ႈႁွၼ်းဢွၼ်ႇဢွၼ်ႇၼႃႇ ဢမ်ႇၼၼ်ႁွင်ႉဝႃႈတၵွၼ်း ဢမ်ႇပွင်လႆႈၸွမ်းၵၼ် ဢမ်ႇႁဵတ်းႁႂ်ႈပဵၼ်ၼိဝ်ႈၼႂ်းမၢၵ်ႇၵႅဝ်ႈ။ ၶေႃႈထူၼ်ႈသၢမ် ဢမ်ႇႁဵတ်းႁႂ်ႈပဵၼ်လိူတ်ႈၸၢင် ၵွပ်ႈဝႃႈဝီႇတႃႇမိၼ်ႇသီႇ ၸုပ်ႇၸိုမ်းထၢတ်ႈလဵၵ်းၼႂ်းႁူင်းၶဝ်ႈ ၸိူင်ႉၼင်ႇတၢင်းၵိၼ်ဢၼ်ႁဝ်းၵိၼ်ၶဝ်ႈၵႂႃႇ ဢမ်ႇဝႃႈပဵၼ်ၽၵ်းယိူဝ်ႈၼၢင်းၶဵဝ် ပဵၼ်ၼိူဝ်ႉမူ ၼိူဝ်ႉၵႆႇ ပဵၼ်တပ်း ပဵၼ်ၵူႈၸိူဝ်ႉၵူႈလွင်ႈၼၼ်ႉၼႆႉ မၼ်းတေမီးထၢတ်ႈလဵၵ်း။ ပေႃးႁဝ်းၵိၼ်မၢၵ်ႇၽႃႈႁဝ်းဢႃႉ မၼ်းတေၸုပ်ႇၸိုမ်းၶဝ်ႈဢႃႉ ၼႂ်းတူဝ်ၼႂ်းၶိင်း။ ၶေႃႈထူၼ်ႈသီႇ ၸွႆႈယွမ်းလွင်ႈတႃႇႁဵတ်းႁႂ်ႈပဵၼ်ၵိၼ်ႇသႃႇလႆႈထႅင်ႈ ဝႃႈၼင်ႇၼၼ်ၶႃႈ။ မီးၵၢၼ်ၸၢမ်းၶွင်ၼၵ်ႉဝိၸႆး သႃႇဝုၼ်ႇလူင် ဢဝ်ၼမ်ႉမၢၵ်ႇၽႃႈသႂ်ႇၶဝ်ႈၵႂႃႇၼႂ်းလွတ်ႇၵႅဝ်ႈ ၸိူဝ်ႉၵိၼ်ႇသႃႇၼႃႇ ယဝ်ႉၵေႃႈမႃးပွင်ၼႂ်းလွတ်ႇၵႅဝ်ႈ တိုၼ်းမၢၵ်ႇၽႃႈၼၼ်ႉသေလႄႈ ႁဵတ်းႁႂ်ႈၸိူဝ်ႉၵိၼ်ႇသႃႇၼၼ်ႉလႆႈတၢႆၵႂႃႇ။ ၵူၺ်းၼႃႇ ၼႂ်းတူဝ်ၵူၼ်းပႆႇလႆႈမီးၵၢၼ်ၸၢမ်းမႃးၼင်ႇၼႆၶႃႈ။ ၶေႃႈထူၼ်ႈႁႃႈ ၵိၼ်လႆႈၵူႈၼႂ်ၵူႈဝၼ်း ၸွႆႈပၼ်လွင်ႈယူႇလီ ဢမ်ႇဝႃႈတူဝ်လႄႈၸႂ် ႁဵတ်းႁႂ်ႈမီးဢႃႇရူမ်းၸႅမ်ႇသႂ် ပဵၼ်ၵူၼ်းဢၼ်မေႃယုမ်ႉမေႃၶူဝ် လႄႈႁဵတ်းႁႂ်ႈဢွၵ်းဢေႃၶႅမ်ႉလႅပ်ႈ။ ၶေႃႈထူၼ်ႈႁူၵ်း မၢၵ်ႇၽႃႈၼိုင်ႈလုၵ်ႈ မီးယူႇ 31 မီႇလီႇၵရမ်ႇ၊ ပေႃးၵိၼ်သွင်လုၵ်ႈ တေလႆႈမီး 60 မီႇလီႇၵရမ်ႇ။ ပေႃးတေၵိၼ်ႁႂ်ႈလႆႈ 1000 မီႇလီႇၵရမ်ႇ တႃႇႁႄႉၵင်ႈၶူဝ်ႇဝိတ်ႉ တႃႇႁဵတ်းႁႂ်ႈပၢႆးယူႇလီ ဢမ်ႇပဵၼ်ဝတ်း ပဵၼ်ဢၢၼ် လူဝ်ႇလႆႈၵိၼ် ၼိုင်ႈဝၼ်းၼၼ်ႉ ထိုင် 32 လုၵ်ႈ။ ၵွပ်ႈၼၼ်လႄႈ မၢင်ၵေႃႉၵေႃႈ ဢမ်ႇမီးၶၢဝ်းယၢမ်းတႃႇတေႁႃၵိၼ်။ ၵွပ်ႈၼၼ်လႄႈ မၢင်ၵေႃႉမၢင်ၸိူဝ်းၵေႃႈ လႆႈႁႃၸွမ်းသၽႃႇဝ ဢမ်ႇၼၼ်ၵေႃႈ ႁႃမၢၵ်ႇၽႃႈၵိၼ် ဢမ်ႇၼၼ်ၵေႃႈ ႁႃဝီႇတႃႇမိၼ်ႇသီႇၵိၼ် မိူၼ်ၸိူင်ႉႁဝ်းၶႃႈ ဢဝ်ၼႃႈတႃသူးပီး ဝီႇတႃႇမိၼ်ႇသီႇ ဢၼ်ႁဝ်းၶႃႈၵိၼ်ၼႆႉ ပၼ်ပီႈၼွင်ႉၶဝ်တူၺ်းၼႃႇ ႁဝ်းၶႃႈၵိၼ်မႅၼ်ႈၼႆႉယူႇၶႃႈ။ ထူၼ်ႈၸဵတ်း တၢင်းၶႅမ်ႉမၢၵ်ႇၽႃႈ ယင်းဢဝ်ပႅတ်ႈၶႆမၼ်း LDL ၶေႃႇလႅတ်ႉတရွေႃး ပႅတ်ႈလႆႈထႅင်ႈ ဢၼ်ၸိူဝ်းႁဵတ်းႁႂ်ႈပဵၼ်လိူတ်ႈတၼ်ၼႂ်းသဵၼ်ႈလိူတ်ႈ ႁဵတ်းႁႂ်ႈဢွၵ်းဢေႃ ပဵၼ်တၢႆၽၢၵ်ႈတၢႆၽႃႇၼႃႇ။ ၵွပ်ႈဝႃႈ သိတ်ႉ ရူတ်ႉ ဝႆႇဢူဝ်ႇၾႃႇဝူဝ်ႇၼွႆႉဝႃႈ သိတ်ႉတိတ်ႉၼႃႇ သိတ်ႉတတ်ႉဝႃႈ ၾႃႇဝူဝ်ႇၼွႆႉၼႆႉဝႃႈ မၼ်းတေလႆႈၸွႆႈလွင်ႈၶႆမၼ်း ယႃၵေႃႈတိုၼ်းတေလႆႈၵိၼ်ၸွမ်းၵၼ်ဝႃႈ။ ပေႃးဝႃႈပဵၼ်သၽႃႇဝ ၵိၼ်ဢၼ်ပဵၼ်သၽႃႇဝ မီးၽွၼ်းလီလိူဝ်ၵၢၼ်ၵိၼ်ယႃ ႁဝ်းႁႃလႆႈၼႂ်းသူၼ်ၼႂ်းၵၢတ်ႇငၢႆႈ။ ၶေႃႈထူၼ်ႈပႅတ်ႇ ၸွႆႈထႅင်ႈႁႅင်း ၶေႃႇလႃႇၵျႅၼ်ႇ။ ၵွပ်ႈၼၼ်လႄႈၼႃႇ ၼႂ်းၵူၼ်းဢၼ်မေႃၵိၼ်မၢၵ်ႇၽႃႈ မီးဝီႇတႃႇမိၼ်ႇသီႇၼမ် ၸွႆႈႁႂ်ႈၶေႃႇလႃႇၵျႅၼ်ႇ တႂ်ႈၸၼ်ႉၽိဝ်ၼင် ဢမ်ႇႁႂ်ႈႁဵဝ်ႇဝႆး။ ပေႃးၶႂ်ႈႁၢင်ႈလီၼႂ်းတူဝ်တၼ်း လူဝ်ႇလႆႈၵိၼ်ထိုင် 32 လုၵ်ႈ ၸွႆႈလႆႈ 1000 မီႇလီႇၵရမ်ႇ။ ဝီႇတႃႇမိၼ်ႇသီႇၼႆႉ ၸွႆႈလႆႈၶႃႈၼႃႇ။ ႁဝ်းၶႃႈၵိၼ်ဝႆႉ ဝီႇတႃႇမိၼ်ႇသီႇ သူးပီး ယဝ်ႉၵေႃႈ ၶေႃႇလႃႇၵျႅၼ်ႇ ISO33 ဢၼ်ၼႆႉၵေႃႈၸွႆႈလႆႈ။ ယဝ်ႉၵေႃႈ မီးၵေႃႇၾီႇပွင်ၶေႃႇလႃႇၵျႅၼ်ႇၼႆႉထႅင်ႈၶႃႈ ပီႈၼွင်ႉၶႃႈ။ ၵဝ်ႈ ႁဵတ်းႁႂ်ႈၼိူဝ်ႉၼင်ၶၢဝ်သႂ်ဝႆးတႃႇ ဝီႇတႃႇမိၼ်ႇသီႇ ၸွႆႈႁႄႉၵင်ႈလႆႈ ဝႆႇရတ်ႉ ဢမ်ႇဝႃႈ ၶူဝ်ႇဝိတ်ႉ 19 ၼႃႇ ၵူႈလွင်ႈလွင်ႈ ၵၢၼ်ပဵၼ်ဝတ်းပဵၼ်ဢၢၼ် ၸိူဝ်းၵူႈမဵဝ်းမဵဝ်း ၵူႈလွင်ႈလွင်ႈ ဢၼ်ယူႇဝႅတ်ႉတူဝ် ဢၼ်ႁဝ်းဢမ်ႇႁူႉဝႃႈ ၽႂ်ပဵၼ် ၽႂ်တိူဝ်ႉ ၽႂ်မီးယေႃးၵႃႇ ၶူဝ်ႇဝိတ်ႉ 19 ၸွႆႈႁႂ်ႈၼႃႈၼုမ်ႇ ၵွပ်ႈဝႃႈ မၼ်းတေႁဵတ်းႁႂ်ႈၼႃႈဢၼ်မီးၼမ်ႉမၼ်းၼၼ်ႉၼႃႇ ၼႃႈပဵၼ်ၼမ်ႉမၼ်း ႁဵတ်းႁႂ်ႈၼႃႈလမ်ဝႆးဝႃႈ။ ၵိၼ်ၵူႈၼႂ် ဢွၼ်တၢင်းၶဝ်ႈ ပၼ်ၽွၼ်းလီ ၸွႆႈႁႅင်းၵူႈလွင်ႈလွင်ႈ။ ပီႈၼွင်ႉၶဝ် ပေႃးႁၼ်ထိုင်ၸိူင်ႉႁိုဝ် ၸွႆႈၵၼ်သူင်ႇသျႄးပၼ်သေၵမ်း။ ၸူမ်းတႄႉတႄႉၶႃႈ မႂ်ႇသုင်ၶႃႈ။